ၼႆသုမ်းၶႃႈ။ ၵျွင်းထမ်ႇမိၵပုပ်ႉၽႃႇရႃႇမ ၵျွင်းၵတဝ်ႇ ဝဵင်းၵဵင်းတုင် ၶၢဝ်းႁွင်ႈယၢမ်း သုင်းသွမ်းၼႃႇၶႃႈ ပဵၼ်မႃးသုင်းသွမ်း တၼ်းၶဝ်ၼႆႉ ဢဝ်ပႃးတင်းသတိလႄႈၼႃႇ။ ၵျွင်းထမ်ႇမိၵပုပ်ႉၽႃႇရႃႇမ ၵတဝ်ႇ ဝဵင်းၵဵင်းတုင်။ အရညၵတၼင်ႇဝႃႈ ရုက္ခမူလၵတၼင်ႇဝႃႈ သုၺႃႇၵႃႇရၵတၼင်ႇဝႃႈ ဢုပသေႇယ ဢယင်ႇဝႃႈ သမ်ႇပိတထင်ႇဝႃႈ လေႃးမႁင်ႇသေႃးဝႃႈ မႃႇမေႇဝ တသ်ႉသမိင်ႇ သမႃႇယ တေႇ မီးတၵႃႇၵၢပ်ႈသွမ်းၵေႃႈ ၸၼ်ႉထႅဝ်၊ ဢမ်ႇမီးတၵႃႇၵၢပ်ႈသွမ်းၵေႃႈ ၸၼ်ႉထႅဝ်၊ ပၵ်းပိူင်သင်ႇၶႃႇ ႁႂ်ႈမၼ်းပေႃးလီ လူလီတူၺ်းၶႃႈ။